မီးၵူၼ်းဢၢင်ႈၸိုဝ်ႈဢၢင်ႈသဵင် မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈသေလႄႈ ႁဵတ်းၽိုၼ်လိၵ်ႈၽိုၼ်လၢႆးပွမ် လႄႈ ႁဵတ်းၽိုၼ်လိၵ်ႈဢၼ်ၵဵပ်းၶွၼ်ႇပွမ်ၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ထုၵ်ႇလီလႆႈၽၢင်ႉသတိတႄႉတႄႉဝႃႈဝႃႈၶႃႈၼေႃႈ ပီႈၼွင်ႉၵူၼ်းမိူင်းၼႂ်းၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ဢၼ်လမ်ႇလွင်ႈမၼ်းတႄႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၵေႃႉၵေႃႉ ဢၼ်ယူႇၼႂ်းပိုၼ်ႉတီႈ RCSS/SSA ၵုမ်းၵမ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆႉ ၸၢင်ႈႁဵတ်းႁႂ်ႈသူၸဝ်ႈ သုမ်းငိုၼ်းသုမ်းၶမ်း ယွၼ်ႉမၼ်းသေဢမ်ႇၵႃးၼႆႉ ပေႃးဢမ်ႇထတ်းလီလီၶႃႈၼႃႇ လႄႈ ႁဵတ်းႁႂ်ႈတုမ်ႉတိူဝ်ႉ သရေႇၼႃႈတႃမုၵ်ႉၸုမ်းတႄႉတႄႉဝႃႈဝႃႈၶႃႈၼေႃႈ။ လႄႈ လွင်ႈတၢင်းၶၢဝ်ႇၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 5 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ်ၵေႃႈ ၼႂ်း 8 လိူၼ် ပီ 2026 ၶႃႈၼေႃႈ။ လႄႈ ႁၼ်ၽိုၼ်လိၵ်ႈၽိုၼ်လၢႆးဢၼ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် ႁၢႆးငၢၼ်းဢွၵ်ႇၼႄ လူင်းၼႄဝႆႉၶႃႈၼေႃႈ။ ၽိုၼ်လိၵ်ႈၽိုၼ်လၢႆးဢၼ်ၼႆႉၼႆႉ သွင်ၶႅပ်းၼႆႉၶႃႈၼေႃႈ မၼ်းၵေႃႈ လိုဝ်းလင်ဝႆႉယူႇၼိူဝ်ဢွၼ်ႊလၢႆႊ ပိုၼ်ၽႄႈဝႆႉယူႇၼိူဝ်ဢွၼ်ႊလၢႆႊ တင်းၼမ်တင်းလၢႆ။ ၼႂ်းၽိုၼ်လိၵ်ႈၽိုၼ်လၢႆးဢၼ်ၼၼ်ႉၼႆႉ မၼ်းတေမီးၵူၼ်းသေၵေႃႉၵေႃႉ သေၸုမ်းၸုမ်းၶႃႈၼေႃႈ ႁဵတ်းၽိုၼ်လိၵ်ႈၽိုၼ်လၢႆးဢၼ်ၼႆႉသေလႄႈ ဢွၵ်ႇမႃး ပဵၼ်ဢၼ်ပွမ်မၼ်းၵူၺ်း တတ်းဢဝ်တီႈလၢႆးမိုဝ်းၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၽိုၼ်လိၵ်ႈၽိုၼ်လၢႆးဢၼ်ၵဝ်ႇၸိူဝ်းၼၼ်ႉၶႃႈၼေႃႈ တတ်းဢဝ်တီႈၼၼ်ႈမႃးသေလႄႈ မႃးသႂ်ႇၼႂ်းၽိုၼ်လိၵ်ႈၽိုၼ်လၢႆးဢၼ်ပွမ်ၼႆႉ လႄႈၼႆ ၸုမ်းၸိူဝ်းၼၼ်ႉၵေႃႈ ၵႂႃႇတတ်းဢဝ် ၶဝ်ၵႂႃႇတတ်းဢဝ်တီႈ လိၵ်ႈပိုၼ်ၽၢဝ်ႇၶွင်ႇသီႇဢဝ်ၶိုၼ်းၸိုင်ႈတႆးဢၼ်ၵဝ်ႇၸိူဝ်းၼၼ်ႉ မႃးသႂ်ႇၼႂ်းၽိုၼ်လိၵ်ႈၽိုၼ်လၢႆး ဢၼ်ၼၼ်ႉတႄႉ တေပဵၼ်ၽႃႇသႃႇမၢၼ်ႈၼၼ်ႉၶႃႈၼေႃႈ။ ပေႃးၶဝ်မႃးတူၺ်းလၢႆးတႅမ်ႈလိၵ်ႈလၢႆးသင် ၾွၼ်ႉၸိူဝ်းၼႆႉလႄႈသင်ၼႆ မၼ်းဢမ်ႇၸႂ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဵတ်းဢွၵ်ႇၶႃႈၼေႃႈ။ မၼ်းပဵၼ် သေၵေႃႉၵေႃႉ သေၸုမ်းၸုမ်း ႁဵတ်းဢွၵ်ႇမႃးၼၼ်ႉၶႃႈၼေႃႈ။ တေပဵၼ်ၸၢဝ်းၶိူဝ်းပိူၼ်ႈ ၶႂ်ႈယႃႉႁဝ်းၶႃႈၽိတ်းၵၼ် ၶႂ်ႈႁႂ်ႈႁဝ်းၶႃႈတႅၵ်ႇယၢႆႈၵၼ်ထႅင်ႈၼၼ်ႉၶႃႈၼႃႇ။ ၶႂ်ႈႁႂ်ႈႁဝ်းၶႃႈၸင်းၵၼ်ၸႃႉၵႂႃႇၼၼ်ႉၶႃႈၼေႃႈ။ တီႈၸိူဝ်းၼၼ်ႉဢမ်ႇၵႃး ၾွၼ်ႉၵေႃႈဢမ်ႇမိူၼ် လႄႈ လၢႆးတႅမ်ႈလိၵ်ႈၵေႃႈ တႅမ်ႈလၢႆးၵေႃႈဢမ်ႇမိူၼ် ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ၵဵဝ်ႇၵပ်းလွင်ႈၼိူဝ်ႉလိၵ်ႈ ဢၼ်ၼၼ်ႉၼၼ်ႉၵေႃႈ ဢမ်ႇမိူၼ်ၼင်ႇၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ယၢမ်ႈပိုၼ်ၽၢဝ်ႇမႃး လႄႈ ၸိုဝ်ႈၸွမ်သိုၵ်း ဢၼ်ပဵၼ် RCSS ၼႆႉၵေႃႈ မၼ်းဢမ်ႇၸႂ်ႈၸိုဝ်ႈၸွမ်သိုၵ်းလူင်ယွတ်ႈသိုၵ်းၶႃႈၼႃႇ။ ၸႃႉၵႂႃႇလၢႆလၢႆလွင်ႈလၢႆလၢႆတၢင်းၼႆႉၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈတီႈၵူႈတၢင်း ၵူႈၵေႃႉၵေႃႉ ၵူႈၵူၼ်းၵူၼ်းၼႆႉၼႆႉ ပေႃးဝႃႈသူၸဝ်ႈႁၼ်လိၵ်ႈၽိုၼ်လိၵ်ႈၽိုၼ်လၢႆး တီႈလႂ်သေဢမ်ႇဝႃႈ ပေႃးဝႃႈမႃးသူင်ႇသူၸဝ်ႈလႄႈသင် ၼၼ်ႉလႄႈ ပဵၼ်ၽိုၼ်လိၵ်ႈဢၼ်ပိဝ်ၸိူင်ႉၼႆ ဝႂ်ပိဝ်ၸိူင်ႉၼႆလႄႈသင်ၼႆႉ ႁႂ်ႈလႆႈသတိတူၺ်း ၶေႇၶေႇၶျႃႇၶျႃႇ သတိတူၺ်းလီလီသေယဝ်ႉၼႆႉ ၵူဝ်လႆႈၺႃးၽိုၼ်လိၵ်ႈၽိုၼ်လၢႆးဢၼ်ပွမ် မိူၼ်ၼင်ႇၼႆၶႃႈၼေႃႈ။ ၼႂ်းၽိုၼ်လိၵ်ႈၽိုၼ်လၢႆးဢၼ်ၼၼ်ႉတႄႉၵေႃႈ ၶဝ်လႆႈဝႃႈ ပိူဝ်ႈတႃႇလွင်ႈပၢႆးယူႇလီလႄႈသင် ပိူဝ်ႈတႃႇလွင်ႈၵုမ်းထိင်း ၵဵဝ်ႇၵပ်းလွင်ႈႁူမ်ႇလူမ်ႈလႄႈသင် ပိူဝ်ႈတႃႇတေၵမ်ႉၸွႆႈထႅမ် ၵူၼ်းယူႇၼႃႈသိုၵ်းၸိူဝ်းၼႆႉလႄႈသင်ၼႆႉ ယွၼ်းငိုၼ်းၵူၼ်းမိူင်း ၵဵပ်းၶွၼ်ႇၵူၼ်းမိူင်း တႃႇ 20 သႅၼ်ပျႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပီႈၼွင်ႉၵူၼ်းမိူင်းၶႃႈ ၵူႈၵေႃႉၵေႃႉ ၵူႈတီႈတီႈ ၵူႈတၢင်းတၢင်း ႁႂ်ႈလႆႈထတ်းလီလီ သင်ဝႃႈႁၼ်ၽိုၼ်လိၵ်ႈၽိုၼ်လၢႆး မႃးၸိူင်ႉႁိုဝ်သေဢမ်ႇဝႃႈၼၼ်ႉၶႃႈၼႃႇ ယႃႇပေၵိုင်ႉၵၢင်ႉယုမ်ႇလႄႈ ယႃႇပေၵိုင်ႉၵၢင်ႉတူဝ် ဢၼ်ၼႆႉထုၵ်ႇလီလႆႈၽၢင်ႉသတိတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈၶွင်ႇၶၢဝ်ႇတႆးလွတ်ႈလႅဝ်းၶဝ် ႁၢႆးငၢၼ်းဝႆႉဝႃႈ ဢမ်ႇၸႂ်ႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇလိၵ်ႈၽိုၼ်ၼႆႉ မၼ်းပဵၼ်ၽိုၼ်လိၵ်ႈၽိုၼ်လၢႆးဢၼ်ပွမ် ဢၼ်လွၵ်ႇငိုတ်ႈၵဵပ်းၶွၼ်ႇၵူၼ်းမိူင်းသေဢမ်ႇၵႃး ပေႃးယဝ်ႉ ၶႂ်ႈယႃႉၸိုဝ်ႈသဵင်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈၵူၺ်းၼႆ ဢၼ်ၼၼ်ႉတႄႉၵေႃႈ ႁဝ်းၶႃႈႁၼ်ၸႅင်ႈလႅင်းၼၼ်ႉၶႃႈၼႃႇၼေႃႈ ဝႃႈ တေမီးသေၸိူဝ်ႉသေၶိူဝ်း တၢင်ႇတီႈတၢင်ႇတၢင်း မၢင်ၵေႃႉမၢင်ၵူၼ်းၼၼ်ႉၶႃႈၼႃႇၼေႃႈ ႁဵတ်းႁႂ်ႈၶႂ်ႈမႃးယႃႉ ၼႂ်းတႆးႁဝ်းၶႃႈ ၸင်းၵၼ်မႃးလိူဝ်ၵဝ်ႇ လႄႈ ႁဵတ်းႁႂ်ႈၶႂ်ႈမႃးယႃႉ ၼႂ်းတႆးႁဝ်းၶႃႈ တႅၵ်ႇယၢႆႈလိူဝ်ၵဝ်ႇၼႆၼၼ်ႉၶႃႈ။ ယိူင်းဢၢၼ်းပဝ်ႉမၢႆၶဝ်ၼႆႉၼႆႉ ႁႂ်ႈလႆႈႁူႉၶိုတ်းတၼ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈၽိုၼ်လိၵ်ႈ ဢၼ်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ် ဢွၵ်ႇမႃးၼႆႉ ႁႂ်ႈလႆႈပွင်ႇၸႂ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။